မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ပိုၼ်ႉတီႈဝၢၼ်ႈမိူင်း ဢၼ်လုၵ်ႈဢွၼ်ႇယိင်း တႄႇၼႃႈႁိူၼ်းၸဝ်ႈ လိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ၵေႃႈလႆႈႁၼ်မႅၼ်ႈ ၶေႃႈမုၼ်းပွင်ႇၵႂၢမ်းၶၢဝ်ႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းၸဵတ်းမိူင်းၼႆႉၼေႃႈ ဢၼ်လုၵ်ႈဢွၼ်ႇယိင်း ဢဝ်ၽူဝ်ၸဝ်ႈ လိူဝ်သေပိူၼ်ႈသုတ်း ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉတႄႉၵေႃႈ ၸွမ်းၼင်ႇၾၢႆႇတူၺ်းထိုင် ၸွႆႈထႅမ် လုၵ်ႈဢွၼ်ႇၸၢတ်ႈၸိုင်ႈလုမ်ႈၾႃႉ UNICEF ၼႆၶႃႈဢေႃႈ လႆႈၵဵပ်းႁွမ်တွမ်ၸူး ၶေႃႈမုၼ်းသေၵေႃႈ လႆႈဢွၵ်ႇမႃးပိုၼ်ၽႄႈဝႃႈ ၼႂ်းပီ 2025 ၼႆႉၶႃႈၼႃႇ ၵေႃႈမီးယူႇၸဵတ်းမိူင်းၼႆၶႃႈဢေႃႈ ဢၼ်တႄႇၼႃႈႁိူၼ်းၸွမ်းလုၵ်ႈဢွၼ်ႇၼႆၶႃႈၼႃႇ။ လုၵ်ႈဢွၼ်ႇၼႆႉတႄႉၵေႃႈ ဢထိၵမၼ်းပဵၼ်လုၵ်ႈဢွၼ်ႇယိင်း ႁဵတ်းၸိူင်ႉၼႆၶႃႈ။ လုၵ်ႈဢွၼ်ႇယိင်းၼႆႉ ဢႃႇယုမၢင်ၵေႃႉၼႆႉ ယင်းဢမ်ႇပူၼ်ႉ 15 ပီၵေႃႈမီး ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၸဵတ်းမိူင်းၼႆႉသမ်ႉၼႆ တႃႇႁူၵ်းမိူင်းၼႆႉ ပဵၼ်မိူင်းတီႈဢၼ်ၼပ်ႉယမ်သႃႇသၼႃႇဢိတ်ႉသလၢမ်ႇၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈ မိူင်းတီႈဢၼ်လႆႈမၢႆၼိုင်ႈၶႃႈၼေႃႈ ဢၼ်တႄႇၼႃႈႁိူၼ်းၸွမ်းလုၵ်ႈဢွၼ်ႇလဵၵ်ႉ ၼမ်လိူဝ်သေပိူၼ်ႈသုတ်း ထီႉၼိုင်ႈၼႆႉပဵၼ် မိူင်းၼႆႇၵျီးရီးယႃးၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႂ် 28% ၶႃႈ။ မိူင်းၼႆႉၼပ်ႉယမ်သႃႇသၼႃႇဢိတ်ႉသလၢမ်ႇၼႆၶႃႈဢေႃႈ။ ထီႉသွင်ၼႆႉသမ်ႉပဵၼ်မိူင်းဢႅပ်ႉၾရိၵႃႉၵၢင်ၼႆၶႃႈ ႁူဝ်ပၢၵ်ႇလႂ် 26% ၶႃႈ။ မိူင်းၼႆႉသမ်ႉၵမ်ႈၼမ်ၼပ်ႉယမ်သႃႇသၼႃႇၶရိတ်ႉၼႆဢေႃႈ။ ထီႉသၢမ်သမ်ႉပဵၼ်မိူင်းၶျၢတ်ႉၼႆၶႃႈဢေႃႈ ႁူဝ်ပၢၵ်ႇလႂ် 24% ၶႃႈ။ မိူင်းၼႆႉၼပ်ႉယမ်သႃႇသၼႃႇဢိတ်ႉသလၢမ်ႇၶႃႈ။ မၢႆထီႉသီႇၼႆႉပဵၼ်မိူင်းပင်းၵလႃးတဵတ်ႉၶႃႈ ႁူဝ်ပၢၵ်ႇလႂ် 17% ၶႃႈၼေႃႈ။ မိူင်းၼႆႉၵေႃႈၼပ်ႉယမ်သႃႇသၼႃႇဢိတ်ႉသလၢမ်ႇၼႆၶႃႈဢေႃႈ။ မၢႆထီႉႁႃႈပဵၼ်မိူင်းၵီးၼီးၶႃႈ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၼႆ ႁူဝ်ပၢၵ်ႇလႂ် 17 ၶႃႈ။ မိူင်းၼႆႉၵေႃႈၼပ်ႉယမ်သႃႇသၼႃႇဢိတ်ႉသလၢမ်ႇၶႃႈ။ မၢႆထီႉႁူၵ်းၼႆႉပဵၼ်မိူင်းမႃႇလီႇၼႆၶႃႈဢေႃႈ 16% ၶႃႈ။ ၼႆႉၵေႃႈသႃႇသၼႃႇဢိတ်ႉသလၢမ်ႇၶႃႈ။ မၢႆထီႉၸဵတ်းၼႆႉပဵၼ်မိူင်းမေႃႇရီႇတႄႇၼီးယႃးၼႆၶႃႈ ႁူဝ်ပၢၵ်ႇလႂ် 60%။ မိူင်းၼႆႉၵေႃႈပဵၼ်သႃႇသၼႃႇဢိတ်ႉသလၢမ်ႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈလုၵ်ႈဢွၼ်ႇယိင်းတႄႇၼႃႈႁေႃတေႃႇႁိူၼ်းၼႆႉၼႆ ဢထိၵပိူင်လူင်ၵမ်ႈပႃႈၼမ်ၵေႃႈ တေလႆႈဝႃႈပဵၼ် လုၵ်ႈဢွၼ်ႇယိင်းၶႃႈၼေႃႈ တီႈဢၼ်ယူႇဝႆႉတီႈၼႂ်းမိူင်း တီႈဢၼ်ၼပ်ႉယမ်သႃႇသၼႃႇဢိတ်ႉသလၢမ်ႇၼႆႉ ၶႂ်ႈၼမ်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ လၢႆတီႈလၢႆတၢင်း တူဝ်တၢင်းလူၵ်ႈလုမ်ႈၾႃႉၼႆႉၼႆ ပိူၼ်ႈၼႆႉၵေႃႈ ၶတ်းၸႂ်ဢွၵ်ႇပၵ်းဢွၵ်ႇပိူင်မႃးသေၵေႃႈ လၢႆလၢႆပိုၼ်ႉတီႈ လူတ်းယွမ်းယဝ်ႉၽွင်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ လွင်ႈၶွင်ႉၶမ် မၢင်တီႈမၢင်မိူင်းၼႆႉၵေႃႈ ယင်းတိုၵ်ႉမီးယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတီႈဢၼ်မီးလွင်ႈတၢင်းယုမ်ႇယမ် ၼႂ်းတူင်ႇဝူင်းၵူၼ်းၶႃႈၼေႃႈ ပႃးၸဵမ်လွင်ႈၵၢၼ်ပၢႆးမၢၵ်ႈမီး လွင်ႈတိုဝ်ႉတၢင်း လွင်ႈၵၢၼ်ႁႃၵိၼ်လဵင်ႉတွင်ႉ လွင်ႈၼပ်ႉယမ်သႃႇသၼႃႇ ဝႃႈသင်ဝႃႈ ၸိူဝ်းၼႆႉၼႆႁေၵေႃႈ မၼ်းၼႆႉၵေႃႈ ယင်းတိုၵ်ႉမီး လွင်ႈဢဝ်လုၵ်ႈဢွၼ်ႇၼႆႉ ၵႂႃႇတႄႇၼႃႈႁိူၼ်းၸွမ်း ၽူႈၸၢႆး ဝႃႈသင်ဝႃႈ ၽူႈၸၢႆးဢႃႇယုယႂ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆယူႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉမီးယူႇလၢႆလၢႆမိူင်း တီႈဢၼ်ဢဝ်လုၵ်ႈဢွၼ်ႇမႃးတႄႇၼႃႈႁိူၼ်းၸွမ်း လုၵ်ႈဢွၼ်ႇဢႃႇယု ဢမ်ႇပႆႇထိုင် 15 ပီၼေႃႈ မၢင်ၵေႃႉၵေႃႈ 15 ပီပၢႆ ၵူၺ်းၵႃႈဝႃႈ ဢမ်ႇပူၼ်ႉ 18 ပီ ႁဵတ်းၼႆဢေႃႈ။ ၼႆႉၵေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉၶဝ်တႄႉၵေႃႈ ပဵၼ်လွင်ႈတီႈဢၼ်မႆႈဢူၵ်းမႆႈၸႂ်ယူႇၼေႃႈ။ ဢထိၵမၼ်းတႄႉၵေႃႈ ပဵၼ်မိူင်း ပဵၼ်လုၵ်ႈဢွၼ်ႇယိင်း ဢၼ်ယူႇဝႆႉတီႈမိူင်းဢၼ်ၼပ်ႉယမ်သႃႇသၼႃႇဢိတ်ႉသလၢမ်ႇၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၵၢၼ်လူတ်းယွမ်းၶွင်လုၵ်ႈဢွၼ်ႇ ဢၼ်တႄႇၼႃႈႁိူၼ်း တၢင်ႇတီႈတၢင်ႇတၢင်းတႄႉၵေႃႈ ယွၼ်ႉပိူဝ်ႈဝႃႈ မၢင်မိူင်းၼႆႉ ပိူၼ်ႈၼႆႉၵေႃႈ မီးဝႆႉပၵ်းပိူင်ဢွၵ်ႇမႃးယဝ်ႉၼၼ်ႉၶႃႈၼႃႇ။ ပေႃးဝႃႈ ဢႃႇယုဢမ်ႇပႆႇပူၼ်ႉ 18 ၼႆၸိုင် တေဢမ်ႇပႆႇၸၢင်ႈၵႂႃႇ တႄႇၼႃႈႁေႃတေႃႇႁိူၼ်းလႆႈ ႁဵတ်းၼႆဢေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းပဵၼ်လုၵ်ႈဢွၼ်ႇလဵၵ်ႉႁႅင်းၼႃႇ ပူၼ်ႉတီႈၼႆႉၼႆ ဢမ်ႇဝႃႈတေပဵၼ်လွင်ႈၶိူင်ႈဢၢင်ႇၵႃႇတူဝ်ၶိင်း လွင်ႈပၢႆးၸႂ် လွင်ႈပၢႆးဝူၼ်ႉ လႆႈၸိူဝ်းၼႆႉၵေႃႈ မၼ်းဢမ်ႇပႆႇတဵမ်ထူၼ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ ယင်းပဵၼ်လွင်ႈႁႄႉၵင်ႈၽွၼ်းတုမ်ႉယွၼ်ႈ ဢၼ်ၸွမ်းမႃးၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉ ပေႃးဝႃႈတႄႇၼႃႈႁိူၼ်းၸဝ်ႈႁႅင်းၼႃႇ ပူၼ်ႉတီႈ ပေႃးဝႃႈတႄႇၼႃႈႁိူၼ်းယဝ်ႉၵေႃႈ ပႃးတွင်ႉဝႃႈသင်ဝႃႈ ႁဵတ်းၼႆၼႃႇ မၼ်းၵေႃႈတေႁဵတ်းႁႂ်ႈမီးတၢင်းပဵၼ်လၢႆလၢႆမဵဝ်းၸွမ်းမႃး ဢမ်ႇဝႃႈတေပဵၼ်တၢင်းပဵၼ်လိူတ်ႈၸၢင်ႁႃႉ တၢင်းပဵၼ်လိူတ်ႈသုင် မိူဝ်ႈၽွင်းတီႈပႃးတွင်ႉႁႃႉ လွင်ႈၵိူတ်ႇလုၵ်ႈဢွၼ်ႇ တၢင်းတီႈၶၢဝ်းယၢမ်းဢၼ်မၵ်းမၼ်ႈ ၶိင်ႇၶၢဝ်းယၢမ်းမၼ်းႁႃႉ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ပႆႇတၼ်းထိုင် 9 လိူၼ်ၵေႃႈ ၵိူတ်ႇလုၵ်ႈယဝ်ႉ ႁဵတ်းၼႆ။ ပေႃးယဝ်ႉၵေႃႈ လုၵ်ႈဢွၼ်ႇတီႈၵိူတ်ႇမႃးၼႆႉ ၼမ်ႉၼၵ်းဢေႇႁႅင်းၼႃႇ ပူၼ်ႉတီႈႁႃႉ ႁူမ်ႈပႃးထိုင် ၸၢင်ႈမီးတိုဝ်ႉတၢင်း ႁဵတ်းႁႂ်ႈၵေႃႉပဵၼ်မႄႈ မႄႈၼႆႉ သဵင်ႈသၢႆၸၢႆ မၢင်ၸိူဝ်းၵေႃႈ တင်းမႄႈတင်းလုၵ်ႈၼႆႉ ဢမ်ႇလွတ်ႈၽေးလႄႈ ႁဵတ်းၸိူင်ႉၼႆၵေႃႈ သမ်ႉမီးထႅင်ႈလူးၵွၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းမီးလွင်ႈတိုၵ်ႉၶိုၵ်ႉတေႃႇ ၼႂ်းတွၼ်ႈၶွင်ၵၢၼ်ႁဵၼ်းၵၢၼ်သွၼ် တိုဝ်ႉတၢင်းၼႂ်းတွၼ်ႈၶွင်ၵၢၼ်ငၢၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ လွင်ႈၵႄႈလိတ်ႈပၼ်ႁႃ လွင်ႈၶွင်ႉၶမ် လွင်ႈတႄႇၼႃႈႁိူၼ်းၸဝ်ႈႁႅင်းၼႃႇၼႆႉၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼၼ်ႉၶႃႈၼႃႇ။ တႃႇတေၵႄႈလိတ်ႈလွင်ႈၶွင်ႉၶမ်ဢၼ်ၼႆႉၵေႃႈ မၼ်းသမ်ႉလူဝ်ႇမီးလွင်ႈႁူမ်ႈမိုဝ်းတင်းလၢႆပႃႈလၢႆၾၢႆႇ ဢမ်ႇဝႃႈတေပဵၼ်တၢင်းၾၢႆႇလူင်ပွင်ၸိုင်ႈ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈ ပႃးၸဵမ်လွင်ႈတၢင်းယုမ်ႇယမ်သႃႇသၼႃႇၸိူဝ်းၼႆႉ လႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇပၼ်တၢင်းႁူႉ လွင်ႈဝၢင်းၽႅၼ်ၼႃႈႁိူၼ်း လွင်ႈဝူၼ်ႉထိုင် ၵဵဝ်ႇၵပ်းလွင်ႈသၽႃႇဝသိင်ႇဝႅတ်ႉလွမ်ႉ ပႃးၸဵမ်လွင်ႈတၢင်းယုမ်ႇယမ်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မၼ်းမီးလွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ် မၢင်မိူင်း မၢင်မိူင်းၼႆႉၶႃႈၼႃႇ ၵမ်ႈၼမ်ၵေႃႈပဵၼ်မိူင်းတီႈဢၼ်ပဵၼ်မုသလိမ်ႇၶႃႈၼေႃႈ တီႈဢၼ်ၶဝ်ၼပ်ႉထိုဝ်သႃႇသၼႃႇဢိတ်ႉသလၢမ်းလႄႈၸိူဝ်းၼႆႉၼႃႇ ၶဝ်ၵေႃႈ လႆႈဝႃႈၸိူင်ႉႁိုဝ် ၶဝ်ၼႆႉၵေႃႈ ဢွၵ်ႇပၵ်းပိူင်မၢႆမီႈ မၵ်းမၼ်ႈဢႃႇယုၶၼ်ႈတႅမ်ႇ လုၵ်ႈဢွၼ်ႇတီႈၸၢင်ႈတႄႇၼႃႈႁိူၼ်းလႆႈၼႆႉ တႅမ်ႇလိူဝ်သေ 15 ပီၼႆၶႃႈ။ ပွင်ႇဝႃႈ ဢႃႇယုဢမ်ႇပႆႇထိုင် 15 ပီၵေႃႈ ဢဝ်ၽူဝ်လႆႈယဝ်ႉ ႁဵတ်းၸိူင်ႉၼႆၼႃႇ။ မၢင်မိူင်းၵေႃႈ 18 ပီ ႁဵတ်းၸိူင်ႉၼႆၵေႃႈမီးယူႇၼႃႇ။ ယဝ်ႉၵေႃႈ မၼ်းမီးထႅင်ႈတၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ တီႈဢၼ်ဢမ်ႇမီးပၵ်းပိူင်လႄႈၸိူင်ႉၼႆၵေႃႈ သမ်ႉမီးထႅင်ႈႁဵတ်းၼႆၼေႃႈ။ ပၵ်းပိူင်လွင်ႈႁႄႉႁၢမ်ႈဝႃႈ လုၵ်ႈဢွၼ်ႇယိင်းတေလႆႈမီးဢႃႇယုၵႃႈႁိုဝ်တႄႇၼႃႈႁိူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵတ်းလႄႈ ပေႃးဝႃႈမႃးတူၺ်းထႅင်ႈ လွင်ႈတၢင်းယုမ်ႇယမ်လႄႈ ၶေႃႈတတ်းမၵ်းၶွင်တၢင်းသႃႇသၼႃႇဢိတ်ႉသလၢမ်းၼႆႉသမ်ႉၼႆ ပိုတ်ႇတိုဝ်ႉတၢင်းႁႂ်ႈမီးလွင်ႈတႄႇၼႃႈႁိူၼ်း ဢမ်ႇၼၼ်ၵေႃႈ ၵႂႃႇယူႇၵႂႃႇၵိၼ်ၵႂႃႇၼွၼ်းၸွမ်း ၼၢင်းယိင်းဢွၼ်ႇလႆႈ ဢႃႇယု 10 ထိုင် 19 ပီ ၸိူင်ႉၼႆၵေႃႈလႆႈယဝ်ႉၼႆ ပွင်ႇဝႃႈ လုၵ်ႈဢွၼ်ႇယိင်းဢႃႇယု 10 ပီ 10 ပီပၢႆ တႄႇၵႂႃႇၸိူင်ႉၼႆၵေႃႈ ၵႂႃႇဢဝ်မႃးပဵၼ်မေးလႆႈယဝ်ႉ ႁဵတ်းၸိူင်ႉၼႆဝႃႈၼႃႇ။ ၼွၵ်ႈလိူဝ်သေၼႆႉယဝ်ႉၼႆ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉၼႆ ၵေႃႈမီးၵူၼ်းဢၼ်ပိူၼ်ႈမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆယူႇၼႆၶႃႈၼေႃႈ ဝႃႈမၼ်းပဵၼ်လွင်ႈတီႈဢမ်ႇလီ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈပဵၼ်တၢင်းယုမ်ႇယမ်ၼၼ်ႉၶႃႈၼႃႇၼေႃႈ။ ဢေႃႈ ၼႂ်းတွၼ်ႈၶွင်သႃႇသၼႃႇဢိတ်ႉသလၢမ်းတႄႉၵေႃႈ ပဵၼ်ၸိူင်ႉၼႆယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးၵူၼ်းၵမ်ႈၽွင်ႈ ၵူၼ်းၵမ်ႈၸိူဝ်းတီႈ ဢမ်ႇပေႃးႁၼ်လီ လွင်ႈဝႃႈဢဝ်လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉဢွၼ်ႇၵူၺ်းၵေႃႈ မႃးပဵၼ်လုၵ်ႈမေးယဝ်ႉ ဝႃႈႁင်းဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ငဝ်းလၢႆးတႄႉၵေႃႈ တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆတႄႉၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၵေႃႈ မီးၸေးႁႅင်းၼႃႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ်တီႈလႂ်တၢင်းလႂ် ၼႂ်းလူၵ်ႈလုမ်ႈၾႃႉလူင်ၼႆႉ မၢင်ပွၵ်ႈႁဝ်းဝူၼ်ႉဝႃႈႁဝ်းတုၵ်ႉၶယဝ်ႉၼႆ တၢင်ႇတီႈတၢင်ႇမိူင်း ဢၼ်တီႈပိူၼ်ႈတုၵ်ႉၶလႄႈ ယၢပ်ႇၽိုတ်ႇလိူဝ်သေႁဝ်းၵေႃႈ သမ်ႉမီးထႅင်ႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းၼႆႉ လႆႈပိုင်ႈဢိင်ဢဝ်မႃးတီႈ UNICEF ၼႆၶႃႈၼေႃႈ။ ၵဵပ်းႁွမ်တွမ်ၸူးသေလႄႈ တႅမ်ႈတၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ႁၼ်ထိုင်ဝႃႈပဵၼ်လွင်ႈႁဵၼ်းႁူႉ ဢၼ်ၼႆႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။